သႃႇထုၶႃႈ။ ဢေႃး တိၶႃႇၼေႃး တိၶႃႇ ယၢမ်းလဵဝ် တင်ႈတႃႇၶဝ်ထိုင်မႃး ပီ 1387 ၶု သႃႇသၼႃႇ ၶမ်းၽြႃးပဵၼ်ၸဝ်ႈလႄႈ 2169 ဝႃႇ လိူၼ် 11 ၶိုၼ်ႈလႆႈ 15 ဝၼ်း တၼ်းၸေႇၼေႇမျၢတ်ႈ ယၢမ်းမင်ႇၵလႃႇလီ မင်ႇၵလႃႇမျၢတ်ႈ တီႈတူဝ်ႁဝ်းၶႃႈတင်းသဵင်ႈ ဢမ်ႇၵႃး ၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈသေ ၼႂ်းသိုင်ႇတိူင်းမိူင်းတၢင်ႉယၢၼ်းႁဝ်းၶႃႈတင်းသဵင်ႈ ၵူႈၵၢၼ်ၵူႈၵျွင်းၼႆႉ ဢၼ်ၼႆႉၵေႃႈ ဢဝ်မႃးႁဵတ်းပႃႇဝၼႃႇ ဢွၵ်ႇဝႃႇဢွၵ်ႇသႃ ၽြႃးပဵၼ်ၸဝ်ႈပျႃႉတိၵ်ႈဝႆႉ တီႈႁဝ်းႁႃးသြႃႇတပႄးတင်းသဵင်ႈၼႆႉၵေႃႈ ႁဝ်းၶႃႈဢမ်ႇလိုမ်း။ ယၢမ်းလဵဝ်မႃးထူပ်းမႃးၺႃး သြႃႇၸဝ်ႈၶဝ် ၼပ်ႉယမ် ၵုင်ႇၵုၼ်းမုၼ်ငဝ်းၶူဝ်းတေႃႇ ၽြႃးတြႃးသင်ႇၶႃႇ သြႃႇသမႃး ၸဝ်ႈႁဝ်းၶဝ် ၵူႈတူၼ်ၵူႈပႃး ၸၼ်ႉလႆႈႁွတ်ႈၽႅဝ်မႃး ၼႂ်းပၢင်ပႃႇဝၼႃႇႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ၼင်ႇႁိုဝ် ပေႃးလႆႈပဵၼ်ဢဵၼ်ပဵၼ်ႁႅင်း ၼႂ်းသႃႇသၼႃႇႁဝ်းၶႃႈ သိုင်ႇတိူင်းမိူင်းတၢင်ႉယၢၼ်း တႃႇၵူဝ်းသူၶူဝ်းတေႇဝႃႇၼႆႉ ၼင်ႇႁိုဝ်လႄႈ ၽီသၢင်သတ်းၵူၼ်း တေၵတ်းယဵၼ်တီႈႁဝ်းၶႃႈၼၼ်ႉၼႆႉ သင်ႇၶသမၵ်ႉၵ ႁဝ်းၶႃႈ သင်ႇၶတင်းသဵင်ႈ သမၵ်ႉၵ ၽွမ်ႉလႆႈၸႂ်ၵၼ်ၼႆႉ ၸွမ်းၼင်ႇ ၵၢၼ်ႁဝ်းၶႃႈ မီးၸိူင်ႉႁိုဝ် ၼႃႇမူႉ သႃႇမူႉ လႄႈသင် ဢေႃႈၶႃႈ ၵူႈၵေႃႉ ၵူႈတူၼ် ၵူႈပႃး ၵူႈၶိူဝ်းၶိူဝ်း ပေႃးလႆႈၼုင်ႈၽႃႈလိူင်သင်ႇၵၢၼ်းၼႆၵေႃႈ မၼ်းမိူၼ်ၼင်ႇ ၼမ်ႉသမုတ်ႉတရႃႇၶႃႈယဝ်ႉ။ ဢၼ်ၼႆႉပဵၼ်ဢၼ်ၼႆႉ ၼႆႉပဵၼ်ဢၼ်ၼႃႈ ဢၼ်ၼႆႉပဵၼ်ဢၼ်ၼိူဝ်ၼႆ မၼ်းပဵၼ်လႆႈဝႃႈ ဢၼ်ၼႆႉမၼ်းပဵၼ်ၼမ်ႉသမုတ်ႉတရႃႇႁဝ်းၶႃႈတင်းသဵင်ႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၶတ်းၸႂ်သႂ်ႇႁႅင်း ၵူႈတူၼ်ၵူႈပႃး လွင်ႈလိၵ်ႈလွင်ႈလၢႆးႁဝ်းလႄႈၶႃႈလႄႈသင် လွင်ႈသူႇ ၶိုၼ်ႈသူႇ ၵၢၼ် ၼႃႇမူႉ သႃႇမူႉ လႄႈသင် ၸိူဝ်းၼႆႉတင်းသဵင်ႈ ၼင်ႇႁိုဝ်မၼ်းတေၶႅမ်ႉလႅပ်ႈ ၼမ်တူၵ်းတႂ်ႈတႅမ်ႈၼိူဝ်ၵၼ်တင်းသဵင်ႈ ၵူႈၵၢၼ်ၵူႈၵျွင်း ၼႆၶႃႈ တပႄးႁဝ်းၶဝ်ယူႇၵၼ်ၼႆႉ တၢင်တူဝ် သြႃႇသမႃးၶႃႈၸဝ်ႈ မဵတ်ႉတႃႇ ဢၼ်ၵၢပ်ႈထိုင်တီႈသြႃႇၸဝ်ႈၶဝ် ၼင်ႇႁိုဝ်ပေႃးလႆႈလီသေဢွၼ်တွၼ်းသေၵဝ်ႇ ၵူႈၵေႃႉၵူႈၵူၼ်း ၵူႈတူၼ်ၵူႈပႃး ၶိုၼ်ႈယႂ်ႇမႂ်ႇသုင်သေၵမ်းတီႈၶႃႈ။